မႂ်ႇသုင်ၶႃႈ မႂ်ႇသုင် မိူဝ်ႈၼႆႉ ဝၼ်းထီႉ 25 5 လိူၼ် 2020 ဝႃႈၼႆလႄႈ ၶႃႈၶဝ်တၵ်းတေဢဝ် ႁွင်ႉၵႂၢမ်းဢၼ်လႆႈၸိုဝ်ႈဝႃႈ ၼမ်ႉလိၼ်လူမ်းၾႆး ထၢတ်ႈသီႇလုၵ်ႈၼႆၶႃႈ ပီႈၼွင်ႉၶႃႈ။ ၶႅၼ်းဢဝ်မႃးပၼ်ဢဵၼ်ပၼ်ႁႅင်း တွၼ်ႈတႃႇႁွင်ႉၵႂၢမ်းၽၢၵ်ႇတွၼ်ႈပၼ် ဢၼ်ၼႆႉမၼ်းပဵၼ်တြႃးမေႃၵႂၢမ်းၼႆၶႃႈၼေႃႈ။ ပီႈၼွင်ႉၶဝ်ၶႃႈ မီးတီႈလႂ်ၵေႃႈ ပႂ်ႉထွမ်ႇပႂ်ႉငိၼ်းသေၵမ်းၶႃႈ။ ၶေႃႈၵႂၢမ်းဢၼ်လႆႈၸိုဝ်ႈဝႃႈ ၼမ်ႉလိၼ်လူမ်းၾႆး ထၢတ်ႈသီႇလုၵ်ႈၼႆၶႃႈၼေႃႈ ပီႈၼွင်ႉၶႃႈ။ ဢေႃးၵႃႇသႃႇ ၵႃႇလဝ်ႇ မွပ်ႇၵွမ်ႈ ပိုင်ႈႁူမ်ႈငဝ်းၵဝ်ႈပႃး မႅတ်ႉဢႃႇၵုင်ႇသၢမ်မွၼ်း သႃႇထု တိၶႃႇ ၵႃႇယၵမ်ႇတမ်ႇယေႃး ၼမေႃး မွႆးဝၼ်း ၶုပ်ႉၵၢၼ် မွပ်ႈတေႃႇဝၼ်း ၶႃႈတေႃႇဝၼ်း။ ယွၼ်းလွတ်ႈႁႃး သၽႃႇယုၵ်ႉလႄႈတၢၼ်ႇ ၶႃႈတၵ်းဢၢၼ်ႇ ၽေလၢတ်ႈႁေႃးပၼ် ယွၼ်းလွတ်ႈႁႃး သၽႃႇယုၵ်ႉလႄႈတၢၼ်ႇ ၶႃႈတၵ်းဢၢၼ်ႇ ၽေလၢတ်ႈႁေႃးပၼ် ၶႃႈဢေႃႈၼေႃႈ။ ပီႈၼွင်ႉၶိူဝ်းၵူၼ်းႁဝ်း ဢၼ်ဝႃႈယုၵ်ႉလူႇပဵၵ်ႉၶၼ်ႇထႃႇ လိၼ်ၼႃႈၼမ်ႉလူမ်းႁူမ်ႈၾႆး လႆႈပႃးဢဵၵ်ႇၵၢၼ်လူမ်း ပိၵ်ႉၶၼႃႇလိၼ်ဢူၼ်ႈၶႅင် မႆႉသွင်ယိူင်ႈမၼ်း ပေႃးထၢၼ်ႇလီၸွမ်း။ ၼေႃႈ ပိၵ်ႉၶၼႃႇလိၼ်ဢူၼ်ႈၶႅင် မႆႉသွင်ယိူင်ႈမၼ်း ပေႃးထၢၼ်ႇလီၸွမ်း တိုၼ်းတီႈ တိုၼ်းတီႈမၼ်းမၼ်း ပဵၼ်သၽေႃးၶဝ် ပဵၼ်သၽေႃးၶဝ် ၶႃႈဢေႃႈၼေႃႈ။ ၼႄႈၼႄႈ ပီႈၼွင်ႉႁဝ်းဢိူၺ်း ၼႄႈၼႄႈ တီႈသေႃး ထၢတ်ႈၾႆးမႆႈၵတ်းၼႆႉ မၼ်းဢမ်ႇပႃးပိူၼ်ႈပႃးၵႃႈ။ ၵၢင်လွတ်ႈ ယၢဝ်းၽႅပ်ႉလူမ်း ၽႅပ်ႉလူမ်း လွမ်ၽီၵွၼ်ႇ။ ဝႃႈယွတ်ႈထၢတ်ႈလူမ်းတူင်ႉၼိုင် လႄႈ ႁွၼ်ႇၶဝ်ႈၼႂ်းႁိူဝ်းသမ်ႉမီး ၵေႃႈမႃးသေတၼ်းသွၼ်။ တိူၼ်းလၵ်ႉၶၼႃႇ လူမ်းတူင်ႉၼိုင်လႆႈတၢင်းၼိမ် တိုၼ်းဝႃႈပဵၼ်လၵ်ႉၶၼႃႇ လူမ်းတူင်ႉၼိုင်လႆႈတၢင်း ၼႆႉ လုၵ်ႈလၢၼ်ႁဝ်းဢိူၺ်းၼႆႉၼႆႉ ပေႃးထၢတ်ႈၼမ်သမ်ႉဝႃႈ ၶၢတ်ႇသွၵ်ႇယိူင်ႈ ၸိူဝ်းၼႆႉ ဢမ်ႇၽၢတ်ႇယၢၼ်ပိူၼ်ႈမႃးၸိမ်ႇၼႃႇ။ ၼိမ်လႄႈၼိုင်ႈ ၶဝ်ႈပႃးမႆႉၵတ်း ဢူၼ်ႈမၼ်းၵႅၼ်ႇၶႅင်လေႃး ၶႅင်လေႃး။ ၸိူဝ်းၼႆႉ ၶဝ်ပဵၼ်ယုၵ်ႉထၢတ်ႈပရမတ်ႉမၢၼ်ႇမၢၼ်ႇ ၵိုင်ႇတၢၼ်ႇလီႁူႉလႅင်းယူႇ ၼႂ်းၵေႇသႃႇၶေႃး။ ဝႃႈၶႂ်ႈၵႂၢင်ႈၽၢတ်ႇ ၽႂ်ၵေႃႈလႆႈၵေႃႈ ပေႃးၶႂ်ႈၵႂၢင်ႈၽၢတ်ႇ ယၢၼ်ၼမ်ႉတိုင်ယိုင်ႈလေႃးၵႃႈလေႃးၵီႈ မိူဝ်းႁွတ်ႈမိူင်းဢမ်ႇမီးမႆႈမီးၶီ မိူဝ်းႁွတ်ႈမိူင်းဢမ်ႇမီးမႆႈမီးၶီ ၼႆၵေႃႈၼေႃႈ။ ဢၼ်ဝႃႈယုၵ်ႉလူပႅတ်ႈၶၼ်ႇထႃႇ ဢၼ်ဝႃႈယုၵ်ႉလူပႅတ်ႈၶၼ်ႇထႃႇ လိၼ်ၼမ်ႉလူမ်းလႄႈၾႆး ၼႆႉလီၵႆတူၺ်းႁူႉသၢင်ႇၶႅင် ႁၼ်လွင်ႈလႅင်းလီ။ ပေႃးဝႃႈယိၼ်းၸၢတ်ႈပၢၼ် ပေႃးဝႃႈယိၼ်းၸၢတ်ႈပၢၼ် ၽူႈယိင်းၽူႈၸၢႆး ထဝ်ႈၶိင်းထဝ်ႈၼၢႆး ထဝ်ႈၼၢႆးႁူႉၼၢင်းႁၼ် ယႃႇပေမၢတ်ႈမၢင်ႇ ထၢင်ႇပဵၼ်ဝႃႈ ပဵၼ်ပိူၼ်ႈ ႁဝ်းႁၢင်ႈလဝ်ႈလႅပ်ႈသွမ်း ႁၢၼ်ယဵၼ်ဢွၼ်ႇ ႁၢင်ႈၸိုၼ်ႈၼုတ်ႈၼုမ်ႇသႅင်ၶမ်း။ ၵမ်းမိပ်ႇတူၺ်းတီႈလႂ်ၵေႃႈ ၵူၼ်းဢိူၺ်း ၵမ်းမိပ်ႇတူၺ်းတီႈလႂ် တီႈလႂ်ၵေႃႈ လႂ်ၵေႃႈၺႃးလိၼ်ၼႃႇ ဢေႃႈ ၼႆႉၺႃးလိၼ်ၼႃႇ တီႈဢၼ်ၼေႃႈ။ သင်ဝႃႈၵူၼ်းဢိူၺ်း သမ်ႉမႃးၵမ်းလူႇ ၸိၵ်းၵွၵ်းလွၵ်းတႃ ႁႃႁူႁၢပ်ႇၺႃး ႁႃႁူႁၢပ်ႇၺႃး လူင်းမႃးႁွတ်ႈပွတ်းတိၼ်ၼႃႇ ၼႆၵေႃႈ ၶမ်း ပဵၼ်ၼီႈၶဝ် ယဝ်ႉၼေႃႈ ၼႆႉမၼ်းၵႅၼ်ႇၵႂၢင်ႈ ၸွမ်း သင်ဝႃႈ လွင်ႈဢၼ်ၶၼ်ႇထႃႇ ႁၢင်ႈၵူၼ်းၼႆႉဢူၺ်း ၼေႃႈ မၼ်းၵႅၼ်ႇလီဢၢမ်း ၽႂ်ၵေႃႈၵိူတ်ႇယႂ်ႇမႆႈၵဝ်ႇထဝ်ႈၵႃႈ သရၼႃႇယဵဝ်ႈသွပ်း ၵွပ်ႈထႅင်ႈလူမ်းသေလူမ်း တူၼ်ႈလူမ်းႁၵ်ႉမႃးတိမ်ႇ ၶမ်ႈၶွၼ်ႇ ငေႃးယေႃးႁူတ်းဢႅင်ႇၶူတ်ႉ ၵုတ်းၵွမ်ႈၵူင်ႇဢဵၼ် ငေႃးယေႃးႁူတ်းဢႅင်ႇၵွမ်ႈၵူင်ႇဢဵၼ် ၵေႃႈႁဵတ်းၽုၵ်ႇမႅၼ်ႈပူမ် ဢဵၼ်ၵေႃႈ ပေႃးဝႃႈမၼ်းထဝ်ႈမႃး ၵေႃႈႁဵတ်းၽုတ်းမႅၼ်ႈပူမ် လီလႆႈၶေႃႈၶွမ်ႈၶႃႈဢေႃႈၼေႃႈ။ သင်ဝႃႈပီႈၼွင်ႉႁဝ်းၼႆႉ ၼင်ႇထၢတ်ႈသီႇလုၵ်ႈ ပဵၼ်ႁၢင်ႈၵူၼ်းၼႆႉ ဢေႃႈ ၼႆႉ ပဵၼ်ႁၢင်ႈၵူၼ်းၼႆႉ ပေဝႆႉသိူဝ်းၼႃႇ သီႇရိၶေႃးၶွမ်ႈ ၸွမ်းတီႈၼႂ်းၵႄႈမေႃးႁႃႉ ၽႂ်ၵေႃႈလႆႈၵေႃႈၸွမ်း ၵႄႈၼႂ်းၵႄႈမေႃးႁႃႉ မိုတ်ႈသုမ်ႇယၢင်ႇငၢမ်း ၵေႃႈမေႃႁၢင်ႈလိၼ်တၼ်းတႃႇ ၼမ်သႂ်ႇတီႈၵႂႃႇႁွတ်ႈတီႈမျၢတ်ႈ ဢေႃႈ ၼႆႉပဵင်းမျၢတ်ႈသိၼ်ၼႃႇထမ်း လမ်းႁႂ်ႈၶိုတ်းၼႃႇ လွင်ႈပၢႆးႁူႉပၼ်ႇၺႃႇ တႃႇၵမ်ၵျၢင်ႉတြႃး မျၢတ်ႈမွၼ်းႁွင်ႇ ၼေႃႈ ၸွင်ႇမီးၵေႃႉၸူမ်းသွင်ႇ ႁႃႉ မိူဝ်ႈၼႆႉ မိူဝ်ႈၼႆႉၼေႃႈ။ သင်ဝႃႈၵူၼ်းမိူင်းၶူင်းၵၢင်ၼႃႇ ၼိုင်ႈၼႆႉပၢႆးယူႇလီလူဝ်ႇလႆႈၶိုင်ၶမ်း ၵေႃႉလႂ်ၵေႃႈပေႃးပႃးသီလႃႉ ၸွင်ႇၸၢင်ႈ ၵႂၢင်ႈၽၢတ်ႇယၢၼ်လွတ်ႈတၢင်းပဵၼ် ပဵၼ်ၼႆ ပဵၼ်ၼႆ ပဵၼ်တီႈပဵၼ်တေႃႇ ယဝ်ႉၵႃႈမီးၸိုဝ်ႈတဵမ်ၶိင်း ပီႈၼွင်ႉႁဝ်းသမ်ႉဝႃႈဢမ်ႇလႆႈ သိၼ် 10 သိၼ် 8 ၵေႃႈသိၼ် 5 ၶႃႈၼေႃႈ ႁဝ်းလေႃႇမေႃထိင်း ယိင်းၵေႃႈယိင်းသဵတ်ႈ ၸၢႆးၵေႃႈၸၢႆး ၼမ်ႉသႂ်မႅၼ်ႈမီး ၵတိသၸ်ႉၸႃႇမၼ်း ၸွမ်းသိၼ်တြႃးလီ ၸွမ်းသိၼ်တြႃးလီၶႃႈဢေႃႈၼေႃႈ။ ဢေႃႈၶႃႈ ပီႈၼွင်ႉ ၶိူဝ်းၵူၼ်းပုတ်ႉထ ၼပ်ႉယမ်ထိုင် ၽြႃးတြႃးသင်ႇၶႃႇၼႆႉၼႆ ပေႃးႁဝ်းၶႃႈ ၵူႈ ဝၼ်းဝၼ်း သမ်ႉတေမႃးႁွင်ႉၶိူဝ်းႁၵ်ႉ ၼႆၵေႃႈ ၵၢၼ်ၽၢႆႇတြႃး ၼႆၵေႃႈ ပႃးဢိတ်းဢွၼ်ႇ ၼႆၶႃႈၼေႃႈ။ ၼင်ႇႁိုဝ်ၼေႃႇတႅၼ်း ၶိူဝ်းပုတ်ႉထႁဝ်းၶႃႈ သမ်ႉပေႃးတေႁူႉၸၵ်းလွင်ႈ ၼမ်ႉလိၼ်လူမ်းၾႆး ႁဝ်းၶႃႈမႃးပဵၼ်ၵူၼ်းထၢတ်ႈၸူႉၵၼ်ၼႆၼႆႉ မၼ်းၵေႃႈ ပဵၼ်လွင်ႈဢၼ် လဵၵ်ႉလဵၵ်ႉၵေႃႈဝႃႈ ယႂ်ႇယႂ်ႇၵေႃႈဝႃႈၼႆၶႃႈ။ ပေႃးၶႃႈႁူႉၵၢၼ်တြႃး ႁဝ်းႁႃးယူႇသဝ်းလႆႈ ၼႂ်းတူဝ်ၵူၼ်းႁဝ်းၶႃႈၼႆႉၼႆႉ ၵိူတ်ႇၸဵပ်းထဝ်ႈတၢႆၵူႈၵေႃႉၼႆၶႃႈ။ ၽွင်းယၢမ်းမိူဝ်ႈႁဝ်းၶႃႈ တိုၵ်ႉလႆႈသဝ်းယူႇၼႂ်းမိူင်းၵူၼ်းၼႆႉၼႆႉ ႁဝ်းၶႃႈထုၵ်ႇလီလႆႈ ႁဵတ်းလွင်ႈလီ ၽီႁူဝ်မႃႇၽၢႆႇသၢႆႉၽၢႆႇၶႂႃ မၼ်းမိူၼ်ယႃႈၸူႇႁိဝ်ႈဝႆႉ။ ပေႃးႁဵတ်းလီၼႆၵေႃႈ ၽႂ်ဢမ်ႇႁၼ်ၵေႃႈ ၽီႁူဝ်မႃႇၼႆႉ ပႂ်ႉဝႆႉ သႂ်ႇဝႆႉၼႆၶႃႈ။ ႁဵတ်းၸႃႉၼႆၵေႃႈ ဢဝ်သႂ်ႇဝႆႉ တၢင်းၽၢႆႇသၢႆႉၽၢႆႇၶႂႃၼႆၶႃႈ။ ၵူၼ်းႁဝ်းၶႃႈ ပေႃးဝႃႈႁဝ်းၶႃႈႁဵတ်းၸႃႉၼႆ ဢမ်ႇမီးၽႂ်လႆႈႁၼ်ဢေႈ လွမ်ႁဵတ်းလၵ်ႉႁဵတ်းဢေႈၼႆ ၽီႁူဝ်မႃႇၽၢႆႇသၢႆႉၽၢႆႇၶႂႃၼႆႉ ဢဝ်ဝႆႉယူႇၶႃႈ။ ဢဝ်ဝႆႉတၢင်းၽိတ်းလႄႈတၢင်းထုၵ်ႇ ဢဝ်ႁဵတ်းလွင်ႈၵၢၼ်တွၼ်ႈတႃႇ ၵူၼ်းမိူင်းၶူင်းၵၢင်ႁဝ်းၶႃႈၵူႈၵေႃႉၼႆၶႃႈ ပီႈၼွင်ႉႁဝ်းၶႃႈ။ ႁဝ်းၶႃႈ တေႁဵတ်းသင်ၼႆၵေႃႈ ႁဝ်းၶႃႈ လူဝ်ႇလႆႈယုမ်ႇတူဝ်ၸႂ် ဢၼ်ဝႃႈၼၼ်ႉၼႆႉ ပဵၼ်ဢၼ်လွင်ႈၵၢၼ်တြႃးမၢၼ်ႇမႅၼ်ႈတႄႉတႄႉၼႆၶႃႈ။ ၽြႃးပဵၼ်ၸဝ်ႈႁဝ်းၶႃႈၼႆႉ ဢမ်ႇဝႆႉၼႃႈလဵၵ်ႉၼႃႈယႂ်ႇ ဢမ်ႇဝႆႉ တူဝ်သတ်ႉတဝႃႇဢၼ်လႂ်ၼႆၶႃႈ။ မၼ်းၸဝ်ႈၽၢၵ်ႇဝႆႉၶူဝ်းတွၼ်ႈ တွၼ်ႈတႃႇၵူၼ်းမိူင်းၶူင်းၵၢင်ႁဝ်းၶႃႈ။ သမ်ႉဝႃႈႁဝ်းၶႃႈ မီးငိုၼ်းမီးၶမ်း မီးၽူဝ်မီးမေး ႁၵ်ႉလိူဝ်ၵႃႈၵေႃႈၼႆ ႁဝ်းၶႃႈ ဝၼ်းၼိုင်ႈၼႆ တေထဝ်ႈ လုၵ်ႉတီႈ ၼုမ်ႇယဝ်ႉၶိုၼ်းထဝ်ႈ ထဝ်ႈယဝ်ႉၶိုၼ်းၵႂႃႇတီႈတၢႆၼႆၶႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေႁူႉၸၵ်း ၵၢၼ်လီလႄႈၵၢၼ်မျၢတ်ႈၼၼ်ႉၼႆ ႁဝ်းၶႃႈ ဢဝ်ၶေႃႈၵႂၢမ်းလွၼ်ႉမွၼ်းၵႂၢမ်း ၽၢၵ်ႇတွၼ်ႈပၼ်ၼေႃႇတႅၼ်းႁဝ်းၶႃႈၵူႈၵေႃႉ ၶိူဝ်းႁၵ်ႉၵူၺ်း ဢၼ်လွင်ႈႁၵ်ႉလႄႈလွင်ႈ တၼ်ႇႁႃႇၵိလေႇသႃႇ လွင်ႈၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼႆႉၼႆ မၼ်းၵေႃႈပဵၼ်လွင်ႈပၢႆးဝူၼ်ႉဢၼ်ၼိုင်ႈၵူၺ်းၼႆၶႃႈ။ ပေႃးဝႃႈႁဝ်းၶႃႈ ႁူႉၵၢၼ် လူမ်း ၾႆး လိၼ် ၼမ်ႉၼႆႉ မႃးၸူႉၵၼ်ၼႆႉ ပဵၼ်ႁၢင်ႈၵူၼ်းၵူၺ်းၼႆၶႃႈ။ ပီႈၼွင်ႉႁဝ်းၶႃႈ ဝူၼ်ႉတူၺ်းၼႆၶႃႈ။ သင်ဝႃႈၵူၼ်းႁဝ်းၶႃႈ ႁဝ်းၶႃႈဢမ်ႇတႅၵ်ႈၶူဝ်းယွၵ်းၶႃႈၼေႃႈ ၵူၼ်းႁဝ်းၶႃႈ ပူၵ်းၶူဝ်းယွၵ်းဢၼ်ၼိုင်ႈၼႆၶႃႈ ယွၼ်းၽၢၵ်ႇဝႆႉပီႈၼွင်ႉႁဝ်းၶဝ် ဝႆႉမွၵ်ႈပီၵေႃႈ ပိူၼ်ႈႁပ်ႉလႆႈၼႆၶႃႈ ပီႈၼွင်ႉၶႃႈ။ ယႃႇပေဝႃႈဝၼ်းၶႃႈၼႃႇ။ ၵူၼ်းႁဝ်းၶႃႈ ပေႃးတၢႆၵၼ်ၼႆ ယွၼ်းဢဝ်ၽၢၵ်ႇဝႆႉၵူၼ်းတၢႆ တီႈႁိူၼ်းသူၼႆႉ ဝၼ်းၼုၼ်ႉၼႆ ၽႂ်ဢမ်ႇၽွမ်ႉၶႃႈ ပီႈၼွင်ႉ။ ယွၼ်ႉပိူဝ်ႈၸိူင်ႉၼၼ်ၼႆ လွင်ႈပဵၼ်လူႉၼႆႉၼႆ ႁဝ်းၶႃႈ ၸူဝ်ႈတူႈႁဝ်းၶႃႈ မီးလူမ်းထူၺ်ႈၸႂ်ၼႆႉၼႆ ႁဝ်းၵေႃႈႁႃတေလႆႈလိူၵ်ႈႁႃတၢင်းလီ ၼမ်ၼမ်သေလႄႈ ႁဵတ်းၵေႃႉၵၼ်ၼႆၶႃႈ။ ၵူၼ်းမိူင်းၶူင်းၵၢင်ႁဝ်းၶႃႈၼႆႉၼႆၶႃႈ ပေႃးၶႃႈတေဢဝ်လွင်ႈ တေႃးသ မႃႇၼ မေႃးႁၼႆႉ ၵူၼ်းမႃႇၼၼႆႉၼႆႉ လွႆးလွႆးမႃးၵေႃႈ လႆႈယူႇသဝ်းၵေႃႉလဵဝ်ၼႆၶႃႈ။ မီးၽႂ်မႃးၶႂ်ႈ ယူႇႁိမ်းမၼ်းလႆႈၼႆၶႃႈ ပီႈၼွင်ႉၶႃႈ။ ၵူၼ်းတေႃးသၼမ်ၼႆၵေႃႈ ပိူၼ်ႈၸင်းၶႃႈ ပီႈၼွင်ႉ။ တေႃးသယႂ်ႇၼႆ ပိူၼ်ႈၸင်းၼႆ။ မေႃးႁၼႆႉ ပၼ်လိူတ်ႇႁွၼ်ႉမႆႈၼႂ်းတူဝ်ၸဝ်ႈၵဝ်ႇၶႃႈ ပီႈၼွင်ႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၵၢၼ်လွင်ႈလႂ်သေဢမ်ႇဝႃႈ ၸဝ်ႈပၢႆးမွၼ်းၵေႃႈ ဢဝ်ၵႂၢမ်းမႃးၽၢၵ်ႇတွၼ်ႈပၼ် ၶႅၼ်းဢဝ်ပႂ်ႉၶိုၼ်းမုင်ႈမွင်းထွမ်ႇထႅင်ႈၵႂၢမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႆႇသုတ်းၼႆၶႃႈ။ ဝူၼ်ႉလီႁဵတ်းလီ ဢၼ်ၼႆႉတေပဵၼ်ၸိူင်ႉႁိုဝ်ၼႆၶႃႈ တေဢဝ် ၽဵင်းၵႂၢမ်း ၶိုၼ်းၽၢၵ်ႇတွၼ်ႈပၼ် ပီႈပီႈၼွင်ႉၼွင်ႉႁဝ်းၶႃႈၼႆၶႃႈ။ မႃးၶႃႈ ပီႈၸၢႆးတယေႃး ၸၢႆးၶိူဝ်းၸႅတ်ႈၼႆၶႃႈ။ ဢေႃႈၶႃႈ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈ ႁူႉၸၵ်းလွင်ႈ ၵၢၼ်မူၼ်ႈၵၢၼ်ၵျေႃႇ ၼႂ်းၽဵင်းၵႂၢမ်းၵေႃႈ ၸွင်ႇမီးႁႃႉ ၶေႃႈ ထမ်းတြႃးၼႆႉ မီးယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးၽၢၵ်ႇတွၼ်ႈပၼ် ပီႈပီႈၼွင်ႉၼွင်ႉႁဝ်းၶႃႈၼႆၶႃႈ။ ယႃႇပေၶီပေငဝ်ၶႃႈ ပီႈၼွင်ႉ။ ၶႂ်ႈတုၵ်ႉၶလႄႈ တၢင်းၵျေႃႇၼႆႉ မၼ်းတေမီးဝၼ်းမၼ်း၊ ၵိူတ်ႇလႄႈတၢႆၵေႃႈ မီးဝၼ်းမၼ်းၶႃႈ ပီႈၼွင်ႉၶႃႈ။ ဢမ်ႇၵူဝ်တၢႆၶႃႈၼေႃႈ ပီႈၼွင်ႉၶႃႈ။ သမ်ႉဝႃႈႁဝ်းၶႃႈ ဝဵတ်ႈဢၼ်ႁိုဝ်ၼႆၵေႃႈ မၼ်းၵေႃႈဢမ်ႇလွတ်ႈၶႃႈ ပေႃးထိုင်ဝၼ်းမၼ်း မီးဝၼ်းၽႂ်ဝၼ်းမၼ်းၶႃႈ လွင်ႈတၢႆၼႆႉၼႆႉ။ ၵွပ်ႈပိူဝ်ႈၸိူင်ႉႁိုဝ်ၼႆ ၵူၼ်းဢၼ်ၸဵဝ်းတၢႆၼၼ်ႉ ၵွပ်ႈပိူဝ်ႈၵၢၼ်သီႇလဢေႇလႄႈ ၸဵပ်း ဢမ်ႇယဝ်ႉဢမ်ႇတူဝ်ႈၼႆ ပေႃးၶႃႈမေႃ ထိင်းၵမ်လႆႈ ဢမ်ႇၶႃႈတႅမ်ႈ ၶႃႈတူဝ်ၸႂ်ၽႂ်တၢႆၼႆၶႃႈ။ ဢၼ်ၼႆႉတႄႉ မၼ်းတေပဵၼ်ၽွၼ်းလီ တွၼ်ႈတႃႇမႃးၶိုၼ်း တူင်ႉတွပ်ႇပၼ် ၼႂ်းၶၼ်ႇထႃႇႁဝ်းၶႃႈ ၵူၼ်းဢမ်ႇပေႃးမီးတၢင်းပဵၼ်ၼႆၶႃႈ ပီႈၼွင်ႉၶႃႈ။ ႁႅမ်ပိူၼ်ႈၸဵပ်းၵေႃႈ လႆႈႁဝ်းၶႃႈၶိုၼ်းၸဵပ်း ၸိူင်ႉႁိုဝ်ၶႃႈလႃႇၼႆ တၢင်းပဵၼ်ၼႆႉ ၶိုၼ်းမႃးၼိၵ်ႈၸၢၵ်ႈႁဝ်းၶႃႈ ၶိုၼ်းမႃးပူဝ်ႉႁႂ်ႈႁဝ်းမူတ်းမူတ်းၶႃႈ။ ၵွပ်ႈပိူဝ်ႈၸိူင်ႉၼႆၶႃႈၼေႃႈ ၵမ်းၼႆႉ ၶႃႈၶဝ်တေဢဝ်လွင်ႈဢၼ်ၼႄပၼ်ၼေႃႇတႅၼ်းလုၵ်ႈလၢၼ်ႁဝ်းၶႃႈ ၵူႈၵေႃႉၵူႈၸဝ်ႈ ဢၼ်လႆႈမေႃထွမ်ႇၽဵင်းၵႂၢမ်းပၢၼ်ၵဝ်ႇၼၼ်ႉ ဝူၼ်ႉလီႁဵတ်းလီၼႆၶႃႈ ဢေႃႈၶႃႈ။ ၼႄၼႄဝူၼ်ႉလီ ႁဵတ်းလီ သၢင်ႈတီႈၶီႈသၢင်ႈ ပေႃးၵၢင်ပေႃးလိုမ်း ၵေႃႈမီးသုၵ်ႉမီးသိၼ်ၼႃႇ။ လီၼႆႉမေႃဝႆႉဝၢင်း ၼမ်ႉသႃႇၸိုၼ်ႈသႂ် သႂ်သူးၵူႈၵူၼ်း ၵေႃႈသိုဝ်ႈၵျေႃႇ ၶေႃႈယုမ်ႇသူႁဝ်း။ ၼႄၼႄယုမ်ႇၼႆႉ ယုမ်ႇမဵတ်ႉတႃႇ ယုမ်ႇပၼ်ပိူၼ်ႈႁၵ်ႉၼႃႇၼႆတိုၼ်း လွတ်ႈၽေးဢမ်ႇမီးသင်ၵဝ်။ သႃႇၵေႇၵူၼ်းၼႃႇ ၵေႃႈမေႃယုမ်ႇသူမ်ႈမႃးပိူၼ်ႈတႃႇသေႇ ဢမ်ႇၶႃႈၵေႇ ပၼ်ပိူၼ်ႈမွင်းႁူပ်ႉထူပ်းႁၼ်ၼႃႇ ပၼ်ပိူၼ်ႈမွင်းႁူပ်ႉထူပ်းႁၼ်ၼႃႇ တီႈဢေႃႈၼေႃႈ။ သင်ဝႃႈၼႃႈတႃမဵတ်ႉတႃ ယုမ်ႇဝႆႈၵူႈသီၼႃႈ ၽႂ်ၵေႃႈၸူမ်းၶႂ်ႈထူပ်းယူႇ သမ်ႉဢိုမ်ႇႁိမ်ၵၼ်။ သီၵမ် လၢမ်းလၢတ်ႈၵဝ်ဢွၼ်ႇၼႃႇ မၼ်းၸၢင်ႈၽိတ်းၽွၼ်းၼႃႇၶႃႈယဝ်ႉၼေႃႈ။ သင်ဝႃႈပီႈၼွင်ႉႁဝ်း လၢတ်ႈသမ်ႉမေႃလၢတ်ႈမေႃသႃ လိူၵ်ႈႁႃၵႂၢမ်းဢၼ်ၼႃႇ တေပဵၼ်ၽွၼ်းလီၵွႆးၵွႆး တေတိုၼ်းဢမ်ႇဢဝ်ယုင်ႈ ၵဝ်သုၼ်ႇသိၼ်သၢၼ်။ ဢၼ်ၼႃႇ လွင်ႈမေႃဝူၼ်ႉသေလၢတ်ႈပႃး ၼမ်ႉၼၵ်း ၼမ်ႉၼၵ်း ထုၵ်ႇႁူၵူႈၵူၼ်းၵူၼ်း။ ၶေႃႈလၢတ်ႈလႅင်းတႅၵ်ႇလီထွမ်ႇသဵင်ႈ ၺၢၼ်ႇလီသမ်ႉမီးထႅင်ႈ ၽႂ်ၵေႃႈလႆႈၵေႃႈ ၸူမ်းပၼ်ပၢင်ႁၢင်ႈမူၼ်ႈမူၼ်ႈ။ သွၼ်ႁႂ်ႈၸႂ်ပိူၼ်ႈပေႃးၵီႈၼင်ႇမွၵ်ႇ သွၼ်ႁႂ်ႈၸႂ်ပိူၼ်ႈပေႃးၵီႈၼင်ႇမွၵ်ႇ ဢမ်ႇယွၵ်ႇလႅၼ်ပႅတ်ႈၵဝ်ပိူၼ်ႈသုမ်းၼမ်ၼႆၼေႃႈ။ သင်ဝႃႈၼႆယဝ်ႉ ၵႂၢမ်းလၢတ်ႈထတ်းထွမ်ႇ ယဝ်ႉၸႂ်ၶႂ်ႈထွမ်ႇထႅင်ႈ မီးၸၢၵ်ႈသုပ်းပၢၵ်ႇ ႁိုဝ်ပေမႃးယမ် မေႃလၢတ်ႈလီၵေႃႈ သူးလၢတ်ႈလီ လၢတ်ႈၶီလွၼ်ႉမဝ်း လွတ်ႈၽေးယႃႉၵဝ် ပိူၼ်ႈႁဝ်းယုမ်ႇယမ်ယဝ်ႉ။ လၢတ်ႈၼႆႉလၢတ်ႈလွင်ႈ လၢႆးတီႈၶိုၼ်ႈယႂ်ႇ ၽႂ်ၽႂ်ၵေႃႈဝႃႈ ၸူမ်းၸႂ်ယင်းဢမ်ႇႁၼ်ၼႃႈမေႃး။ ပေႃးဝႃႈမေႃလၢတ်ႈမႃး ၼႆၵေႃႈၼေႃႈ လွင်ႈယိူင်းဢၢင်ႈဢၢၼ်းၵေႃႈ ႁိုဝ်ၵတ်းၸဵဝ်းဢွင်ႇ သွင်သင်ၵေႃႈၸဵဝ်းမွၵ်ႇ သွင်သင်ၵေႃႈၸဵဝ်းထွၵ်ႇ ၸဵဝ်းယုၵ်ႉဝႆႉၽၢႆႇၶႃႈယဝ်ႉၼေႃႈ။ သင်ဝႃႈပီႈၼွင်ႉႁဝ်းဢႃႈ ပီႈၼွင်ႉၽူႈၵူၼ်းလီႁဝ်းဢႃႈ ၼႆႉၼႆႉႁဵတ်းလီလိူၼ်ပီၶိုၼ်ႈတႅၼ်း ၵေႃႈသူးလၢပ်ႈဢမ်ႇထၢတ်ႇ ၽႂ်ၵေႃႈၸူမ်းသိုဝ်ႉၸူမ်းၶၢႆ ပေႃးတၼ်းပၼ်ပိူၼ်ႈယွၼ်းလၢႆ။ ၵၢၼ်လႆႈလီၵေႃႈသူးလၢပ်ႈလီၶိုၼ်ႈၸွမ်း လွင်ႈႁဵတ်းသၢင်ႈ ဝူၼ်ႉၵႂၢင်ႈၵႂၢင်ႈတိုၼ်း ၼမ်ဢဝ်ဢလၢင်းသုမ်း။ ႁဵတ်းၵၢၼ်တၼ်းတႃႇ သုၼ်ႇတူဝ်လႄႈတင်းပိူၼ်ႈပဵင်းၽဵင်ႇ ၽႂ်ၵေႃႈမႃးမူႇသေလႄႈမႃးၵုမ်း။ ႁဵတ်းၼႃႈၵၢၼ်ၸွႆႈထႅမ်တီႈ ၵေႃႈတီႈၸုမ်း ၵေႃႈၵိုၼ်းၶွၼ်ႈဢမ်ႇၶၢတ်ႇ ၼေႃႈၼႆႉၵိုၼ်းၶွၼ်ႈႁႅင်း ပိူၼ်ႈႁၵ်ႉပိူၼ်ႈၸူမ်းထၢၼ်ႇထၢတ်ႇ ဢမ်ႇမၢတ်ႈမၢႆၼႆႉၵိုတ်းၶမ် ဢမ်ႇမၢတ်ႈမၢႆၼႆႉၵိုတ်းၶမ်မႃးၶႃႈယဝ်ႉၼေႃႈ။ ႁၼ်တူၼ်ႈၶမ်းသႅင် ႁၼ်တူၼ်ႈၶမ်းသႅင်ၶႃႈဢေႃႈၼေႃႈ။ ႁိူၼ်းပီႈၼွင်ႉႁဝ်းၶဝ်ၶႃႈ ယူႇလီၵိၼ်ဝၢၼ် ႁဵတ်းၵၢၼ်တိူဝ်းတွၼ်း ယၢမ်းပႆယၢမ်းၶွၼ်း ႁႂ်ႈမၼ်းၶႅမ်ႉတွၼ်းၼႃႇ သေမိူဝ်ႈဝၼ်းဢွၼ်။ ႁဵတ်းၼႃႈၵၢၼ်ၼွင်ႉလႆႈၵေႃႈ ၸဵဝ်းမၢၵ်ႈမီး ၶဝ်ႈငိုၼ်းလႄႈၶမ်း ၶပ်ႉတမ်ဢၢၼ်ႇ ႁေႃႈလၢၼ်ႇသဵင်သွင်။ ႁဵတ်းသင်ၵေႃႈ ႁႂ်ႈတေႃႇ ႁႂ်ႈၵျေႃႇတေႃႇသေ ၼမ်ၵီႈၵွမ်ႈဝႃႈ ႁႂ်ႈသူၸဝ်ႈႁဝ်းၶႃႈ မီးယဝ်ႉမီးထႅင်ႈငိုၼ်းဢိၵ်ႇ ထွင်ႇၶမ်း ထွင်ႇၶမ်း။ တၢမ်ၼႃႈၵၢၼ်ၼႃႈငၢၼ်း လွင်ႈယိူင်းဢၢၼ်းၵေႃႈ ၸဵဝ်းဢွင်ႇ ဝူၼ်ႉသင်ၵေႃႈ ၸဵဝ်းပွင်ႇ ၽွင်းမိူဝ်ႈသူၸဝ်ႈသၢင်ႈႁဵၼ်းပွင် ၼေႃႈ ယႃႇမီးမႆႈမီးမွင် ၶႃႈၼႃႈ ၶႃႈၼႃႈၼေႃႈ။ ဢေႃႈၶႃႈ မႂ်ႇသုင် ၵူႈၵေႃႉၵူႈၵူၼ်း ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်တိူဝ်းတွၼ်း ယၢမ်းၼွၼ်းမီးငိုၼ်း ယၢမ်းၶိုၼ်းၵေႃႈလႆႈမီးသႅင် သူၸဝ်ႈႁဝ်းၶႃႈ ႁႂ်ႈလႆႈယူႇလီၵိၼ်ဝၢၼ် ၵူႈၵေႃႉၵူႈၵူၼ်း။ သိုပ်ႇသေၼႆႉၼႆႉ ၶႅၼ်းဢဝ်ပီႈၼွင်ႉၶႃႈ တေပႂ်ႉမုင်ႈမွင်းထွမ်ႇ ၼႃႈၵၢၼ် တွၼ်ႈတႃႇ ၽဵင်ႇငႄႈၽဵင်ႇထုင်းတႆးႁဝ်းၶႃႈ ဢၼ်တေမႃးထႅင်ႈၼႆႉၵေႃႈ တေႁၢင်ႈႁႅၼ်းဝႆႉယူႇၶႃႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ 3 ဝၼ်းၼိုင်ႈပွၵ်ႈ တေဢွၵ်ႇႁွင်ႉၵႂၢမ်းပၼ် 1 ဝူင်ႈႁႃႉ 1 လိူၼ်ႁႃႉၼႆၵေႃႈ ယူႇတီႈၶႃႈၶဝ် ၸဝ်ႈပၢႆးမွၼ်း တေတူဝ်ႈတၼ်းၼႆၶႃႈ။ ၶႅၼ်းတေႃႈ ႁႂ်ႈလႆႈမႂ်ႇသုင် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်းသေၵမ်းၶႃႈ။